မႂ်ႇသုင်ၶႃႈ ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင်တႆး လွတ်ႈလႅဝ်းႁဝ်းၶဝ်တင်းသဵင်ႈ။ မိူဝ်ႈၼႆႉ ၶႃႈႁဝ်း ယိင်းမူဝ်ၶမ်း တေမီးၶၢဝ်ႇ ပျီႇတူႉၸိတ်ႉၼႃးယႆး ယိုဝ်းၵွင်ႈလွၵ်ႇၵူၼ်းမိူင်း လႄႈ ၶၢဝ်ႇ တပ်ႉသိုၵ်းၸိုင်ႈတႆး တီႉၺွပ်းလႆႈ ယႃႈမဝ်းၵမ်တင်းၼမ် လႄႈ ၶၢဝ်ႇ ပျီႇတူႉၸိတ်ႉ ဝၢၼ်ႈပၢင်ႇ ဝဵင်းတၢင်ႉယၢၼ်း ပေႃႉထုပ်ႉၵူၼ်းမိူင်း သၢမ်ႁူဝ်ၶေႃႈၶၢဝ်ႇၼႆႉသေ တေမႃးလၢႆးငၢၼ်းၼႄ ပီႈၼွင်ႉႁဝ်းၶဝ်ၵႂႃႇယူႇၼႆၶႃႈ။ ပျီႇတူႉၸိတ်ႉၼႃးယႆး ယိုဝ်းၵွင်ႈလွၵ်ႇၵူၼ်းမိူင်း ၽွင်းယၢမ်းၵူၼ်းဝၢၼ်ႈ တိုၵ်ႉႁဵတ်းပၢင်ၵုမ် တီႈဝၢၼ်ႈၵုင်းၵၢတ်ႇ ဢိူင်ႇပဵင်းၸႂ် ၸႄႈဝဵင်းၼမ်ႉၸၢင် ၸိုင်ႈတႆးပွတ်းၸၢၼ်း။ မိူဝ်ႈဝၼ်းထီႉ 17 လိူၼ် 8 ပီ 2016 ယၢမ်းၵၢင်ၼႂ် 9 မူင်းၼၼ်ႉ ပျီႇတူႉၸိတ်ႉၼႃးယႆး ၸိုဝ်ႈလီႇမိၼ်ႇ ၸၼ်ႉၶုၼ်သိုၵ်း ၶီႇလူတ်ႉၶိူင်ႈ ၵႂႃႇၵိုတ်းယၢၼ်ၵႆ ဢွင်ႈတီႈၵူၼ်းဝၢၼ်ႈႁဵတ်းပၢင်ၵုမ် 5 ဝႃး ထူပ်းၵွင်ႈပွတ်း ယိုဝ်းၶိုၼ်ႈၾႃႉ တေႃႇၼႃႈၵူၼ်းဝၢၼ်ႈ ၼိုင်ႈၵမ်းသေ ၶီႇလူတ်ႉၶိူင်ႈ ဢွၵ်ႇၵႂႃႇၶိုၼ်းၵမ်းသိုဝ်ႈ ဝႃႈၼႆ။ ၵဵဝ်ႇၵပ်းလူၺ်ႈလွင်ႈၼႆႉ ႁဵတ်းႁႂ်ႈၵူၼ်းဝၢၼ်ႈ ၸိူဝ်းတိုၵ်ႉႁဵတ်းပၢင်ၵုမ်ယူႇၼၼ်ႉ တူၵ်းၸႂ်တိုၼ်ႇသၢၼ်ႈၵၼ်မူတ်း ၵွပ်ႈသင်လႄႈ ယိုဝ်းၵွင်ႈလွၵ်ႇငိူတ်ႈၵၼ်ၼႆ။ ဝၢႆးသေ ၶုၼ်သိုၵ်းလီႇမိၼ်ႇ ယိုဝ်းၵွင်ႈယဝ်ႉၼၼ်ႉ ၵႂႃႇႁွင်ႉဢဝ်လုၵ်ႈၼွင်ႉမၼ်းသွင်ၵေႃႉသေ ၶိုၼ်းၵႂႃႇသွၵ်ႈႁႃမူႉထမ်း ၼႂ်းဝၢၼ်ႈထႅင်ႈၼႆ လႅင်းၶၢဝ်ႇၼႂ်းပိုၼ်ႉတီႈ ပွင်ႇမႃးဝႃႈၼင်ႇၼႆ။ တီႈဝဵင်းၼမ်ႉၸၢင်ၼႆႉ မီးၸုမ်းပျီႇတူႉၸိတ်ႉ လၢႆလၢႆၸုမ်း မိူၼ်ၼင်ႇ S3 တူဝ် မၢၵ်ႇၵႅင်း ၼႃးယႆး လႄႈ ၸုမ်းၸဝ်ႈတႃႉၼမ်ႉႁူး ၸိူဝ်းၼႆႉ တူင်ႉၼိုင်ဝႆႉပႃးမိူၼ်ၵၼ် ဝႃႈၼႆ။ တပ်ႉသိုၵ်းၸိုင်ႈတႆး ၼႃႈတီႈမၢႆ 5 ႁွင်ႈၵၢၼ်လူင် ဢုပ်ႉပိူင်ႇၼႂ်းမိူင်း ၽၢႆႇတႂ်ႈၵုမ်းၵမ် ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး လူင်းၵူတ်ႇထတ်း ၼႂ်းပိုၼ်ႉတီႈတူင်ႉၼိုင်သေ တီႉၺွပ်းလႆႈ ယႃႈမဝ်းၵမ်တင်းၼမ်။ မိူဝ်ႈဝၼ်းထီႉ 17 လိူၼ် 8 ပီ 2016 ယၢမ်း 7 မူင်းၵိုင်ႇၼၼ်ႉ တပ်ႉသိုၵ်းၸိုင်ႈတႆး တီႉၺွပ်းလႆႈ ၵူၼ်းၵႃႉၶၢႆယႃႈမႃႉ ၼိုင်ႈၵေႃႉ လႄႈ လူတ်ႉၶိူင်ႈၼိုင်ႈလမ်း တင်းယႃႈမႃႉႁူမ်ႈ 3988 မဵတ်ႉ တီႈၼႂ်းၵႄႈၵၢင် ဝၢၼ်ႈႁႅင်ႈ လႄႈ လၢႆႉၶႃး ဢိူင်ႇပဵင်းၸႂ် ၸႄႈဝဵင်းၼမ်ႉၸၢင် ၸိုင်ႈတႆးပွတ်းၸၢၼ်း။ ၵူၼ်းၵႃႉၶၢႆယႃႈမဝ်းၵမ်ၼႆႉ ၸိုဝ်ႈၸၢႆးထဵၵ်ႉ ဢႃႇယု 37 ပီ ပဵၼ်ၸၢဝ်းၶိူဝ်းပဢူဝ်း ပဵၼ်လုၵ်ႈၸၢႆးလုင်းငႄႇ လႄႈ ပႃႈပီး ယူႇဝၢၼ်ႈၼွင်လေး ဢိူင်ႇပဵင်းၸႂ် ဝဵင်းၼမ်ႉၸၢင်။ ၸၢႆးထဵၵ်ႉ လၢတ်ႈၼႄဝႃႈ ယႃႈမႃႉ 3988 မဵတ်ႉၼႆႉ ၵႂႃႇသိုဝ်ႉမႃးတီႈလုင်းယီႈ ယူႇဝၢၼ်ႈၼွင်ၸမ်ႈ ဢိူင်ႇမိူင်းၸိတ်ႇ ၸႄႈဝဵင်းၼမ်ႉၸၢင် ၼိုင်ႈမဵတ်ႉ 100 ပျႃး တေဢဝ်ၵႂႃႇၶၢႆတီႈဝၢၼ်ႈၼွင်လေး ၼိုင်ႈမဵတ်ႉ 250 ပျႃး တေႃႇ 300 ပျႃး ဝႃႈၼႆ။ ယွၼ်ႉပိူဝ်ႈ ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA မီးပေႃႇလသီႇ ၽဵဝ်ႈမူၺ်ႉယႃႈမဝ်းၵမ်ၼႆလႄႈ ၸင်ႇလႆႈၶတ်းၸႂ်တီႉၺွပ်းပၼ် ပေႃႈမႄႈၵူၼ်းမိူင်းၸိုင်ႈတႆး တီႈၼႂ်းၼႃႈတီႈၵုမ်းၵမ် ၼင်ႇဢၼ်တပ်ႉသိုၵ်းၸိုင်ႈတႆး မီးဢဵၼ်ႁႅင်းပွင်ပဵၼ်လႆႈၼၼ်ႉ ဝႃႈၼင်ႇၼႆ။ ပျီႇတူႉၸိတ်ႉဝၢၼ်ႈပၢင်ႇ ဝဵင်းတၢင်ႉယၢၼ်း ပိတ်းမၢၵ်ႇၵဵင်ၵူၼ်းဝၢၼ်ႈပႅတ်ႈသေဢမ်ႇၵႃး ႁွင်ႉဢဝ်ၸဝ်ႈသူၼ်မၢၵ်ႇၵဵင် ၼမ်ႉႁူးလွႆၵႃ သွင်ၵေႃႉ ၵႂႃႇတီႈလုမ်းၼႂ်းတပ်ႉ ပေႃႉထုပ်ႉႁၢဝ်ႈႁႅင်း ဝႃႈၼင်ႇၼႆ။ မိူဝ်ႈဝၼ်းထီႉ 14 လိူၼ် 8 ပီ 2016 ယၢမ်းၵၢင်ဝၼ်း 2 မူင်းၼၼ်ႉ ပျီႇတူႉၸိတ်ႉဝၢၼ်ႈပၢင်ႇ ၼိုင်ႈၵေႃႉ ဢမ်ႇႁူႉၸိုဝ်ႈ ၶဝ်ႈၵႂႃႇယွၼ်းမၢၵ်ႇၵဵင်ၵူၼ်းဝၢၼ်ႈ ၸဝ်ႈၶွင်ဢမ်ႇပၼ်လႄႈ ၵႂႃႇႁွင်ႉလုၵ်ႈၼွင်ႉၼႂ်းၸုမ်းသွင်ၵေႃႉ တီႉၺွပ်းၸဝ်ႈသူၼ်မၢၵ်ႇၵဵင် ဢဝ်ၵႂႃႇပေႃႉထုပ်ႉတီႈၼႂ်းလုမ်းပျီႇတူႉၸိတ်ႉ ဝၢၼ်ႈပၢင်ႇ ဝဵင်းတၢင်ႉယၢၼ်း သွင်ၵေႃႉ ထိုင်တီႈလႆႈၶိုၼ်ႈႁူင်းယႃ ဝႃႈၼႆ။ ၵဵဝ်ႇၵပ်းလွင်ႈၼႆႉ လႅင်းၶၢဝ်ႇၼႂ်းပိုၼ်ႉတီႈပွင်ႇမႃးဝႃႈ ပျီႇတူႉၸိတ်ႉဢၼ်ပူဝ်ႇမူၼ်းဢွၼ်ႁူဝ် လုၵ်ႈၼွင်ႉမၼ်းၵႆႉမႃးယွၼ်းၵိၼ် ဢဝ်ၵႂႃႇမၢၵ်ႇၵဵင်ယူႇၼိုင်ႈပွၵ်ႈ ဢမ်ႇယွမ်း 20 လုၵ်ႈ။ ၸဝ်ႈသူၼ်မၢၵ်ႇၵဵင်လၢတ်ႈၼႄဝႃႈ ပွၵ်ႈၼႆႉလႆႈၶၢႆမဝ်ပၼ်ပိူၼ်ႈမူတ်းယဝ်ႉလႄႈ ႁဝ်းပဵၼ်ၵူၼ်းလုမ်းလႃးသူၼ်ပိူၼ်ႈၵူၺ်း မၼ်းဢမ်ႇၸႂ်ႈၶွင်ႁဝ်း။ ပွၵ်ႈၼႆႉဢမ်ႇၸၢင်ႈပၼ်မၢၵ်ႇၵဵင်ယဝ်ႉၼႆလႄႈ ပျီႇတူႉၸိတ်ႉဝၢၼ်ႈပၢင်ႇၶဝ် ဢမ်ႇႁၢၼ်ႉၸႂ်သေ တီႉၺွပ်းဢဝ်ၵႂႃႇ ပေႃႉထုပ်ႉႁၢဝ်ႈႁႅင်းလိူဝ်ၸႂ် ဝႃႈၼႆ။ ၵူၼ်းၵေႃႉဢၼ်ထုၵ်ႇပျီႇတူႉၸိတ်ႉဝၢၼ်ႈပၢင်ႇပေႃႉထုပ်ႉ ၸိုဝ်ႈလုင်းထွၼ်း ဢႃႇယု 50 ပီပၢႆ၊ ၸၢႆးပႃႉ ဢႃႇယု 20 ပီပၢႆ။ ထိုင်ယၢမ်းၵၢင်ၶိုၼ်း ၸုမ်းပျီႇတူႉၸိတ်ႉ ၵႂႃႇႁွင်ႉဢဝ်ၽူႈယႂ်ႇၵူၼ်းလူင်ၼႂ်းဝၢၼ်ႈသေ ႁႂ်ႈႁွင်ႉတူဝ်လုင်းထွၼ်းလႄႈၸၢႆးပႃႉ ပွၵ်ႈၶိုၼ်းတၢင်းႁိူၼ်း ဝႃႈၼင်ႇၼႆ။ ဢေႃႈၶႃႈ ၶၢဝ်ႇငၢဝ်းႁဝ်းၶႃႈ ဝၼ်းမိူဝ်ႈၼႆႉ မီးၼင်ႇၼႆသေ ယိၼ်းလီယိၼ်းၸူမ်း ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင်တႆး လွတ်ႈလႅဝ်းႁဝ်းၶဝ်တင်းသဵင်ႈယူႇၶႃႈ။ မႂ်ႇသုင်ၶႃႈ။